ယူႇဝႃႈငူး လူၵ်ႈ ၸႂ်ႈ ငူးၶႃႈၼေႃႈ ပႃယဵၼ်ၼႃႇ ငူးၵေႃႈဢမ်ႇႁူႉၶႃႈၼႃႇ။ သႂ်ႇလူင်းၵႂႃႇၼႂ်းမေႃႈၼမ်ႉမၼ်း ယဝ်ႉၵေႃႈ ဢဝ်ၽၵ်းယၢင်ႇ ဢဝ်ယၢင်ႇသႂ်ႇလူင်းၵႂႃႇၵေႃႈ ၼၼ်ႉ ဢဝ်ယၢင်ႇမႃး သေတီႈသူပ်းၵေႃႈဢမ်ႇႁူႉၶႃႈၼႃႇ။ လူၵ်ႈ ၽိၼ်ႉၵႂႃႇၽိၼ်ႉမႃး ငူးၶႃႈ ပႃယဵၼ်ၶႃႈ လႆႈၵေႃႉၵႂႃႇတူၺ်းလီလီၶႃႈလူး။ ဢၢႆႈငူးၶႃႈယူႇၼေႃႈ တူၺ်းလူး ၶူဝ်ႈသႂ်ႇမူၼ်းမူၼ်းၼႆႉၼႃႇၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉမၼ်းမႃးၸမ်ၸမ်ၸမ်ၼႂ်းၶူၵ်ႉ ၸေႈၸဵတ်ႉၵႂႃႇၸဵတ်ႉမႃး မၼ်းတေဢၼ် ဢဝ်ၼၼ်ႉမႃး ႁၢမ်ႈႁဵတ်းႁူးဝႆႉတၢင်းၵူၼ်ႈမၼ်း ႁၢမ်ႈမႃးလိူၵ်ႈၽၵ်းသႂ်ႇတၢင်းၼႂ်းမၼ်း ၼၼ်ႉ ဢူဝ်းႁူဝ်း တေႃႇၽၵ်းႁႂ်ႈမၼ်းတင်းၵွင်ၶႃႈၼႃႇ ၼၼ်ႉ ဢူဝ်း မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉ ယဝ်ႉၵေႃႈ ဢဝ်သၢၵ်ႇမႃး တေ ၼၼ်ႉ ယူႇတေတၢမ်မၼ်းတၢမ်ဢႃႈ ၼၼ်ႉ ၵွင် ဢၼ်လူး ယၢင်ႇၵေႃႈမူႇၶႃႈၼႃႇ မီးႁေႃ မီးလႅင် ၶဝ်ႈၵႂႃႇၶဝ်ႈမႃး တေယၢင်ႇၵေႃႈမူႇ မၢၵ်ႇၽိတ်ႉသႂ်ႇၼႂ်းတီႈပၼ်ႇ ဢၼ်ၼၼ်ႉၵေႃႈ မႂ်းႁဵတ်းပိူဝ်ႈ တူဝ်ႁိုဝ် တႃႇတေသႂ်ႇၼႂ်းၼၼ်ႉၼႆႉၵေႃႈ တိုၵ်ႉတေလႆႈသႂ်ႇၼၼ်ႉ ဢဝ်ၼမ်ႉမၼ်းသႂ်ႇၵေႃႈယဝ်ႉၼေႃႈ ၼမ်ႉမၼ်းဢၼ်ယၢင်ႇၵေႃႈမူႇၼေႃႈ သႂ်ႇၼႂ်းၶိူင်ႈပၼ်ႇ ပၼ်ႇ ပၼ်ႇ ပၼ်ႇၽွင်ယဝ်ႉၶႃႈၼႃႇ ယဝ်ႉၵေႃႈ ဢဝ်ၽၵ်းမႃးသႂ်ႇထႅင်ႈၵမ်းၼိုင်ႈ တေပၼ်ႇထႅင်ႈၵမ်းၼိုင်ႈ ဢၼ်လူဝ်ႇ မႃးပၼ်ႇၽွမ်ႉၵၼ်ၵမ်းလဵဝ် ပေႃးယဝ်ႉၼေႃႈ လၢႆးမၼ်း ဢၼ်လူဝ်ႇ ယဝ်ႉၵေႃႈ ဢဝ်ငူး ငူးႁႃႉ ပႃယဵၼ်ၼႃႇၶႃႈ ၶွင်ၵူႈၶႃႈၼႃႇ ငူးႁႃႉ ပႃယဵၼ်ၼႃႇၶႃႈ ငူးၶႃႈၼေႃႈ ပႃယဵၼ်ၼႃႇတေႃႈ ဢူဝ်ႈ မိူၼ်ၼၼ်ၼႆၶႃႈၼႃႇ ၶႃႈၵေႃႈဢမ်ႇႁူႉၼေႃႈ ပႃယဵၼ်ၼႃႇတေႃႈ ငူးႁႃႉ ဢမ်ႇႁူႉၶႃႈၼႃႇ ယဝ်ႉၵေႃႈ ဢဝ်ၼိူဝ်ႉဢွၵ်ႇၶႃႈၼႃႇ မၼ်းတေမိုဝ်းၶီႈပိုဝ်ႉ ယဝ်ႉၵေႃႈ ဢဝ်တီႈပၼ်ႇၼႃႇၶႃႈၼႃႇ မႃးၶူဝ်ႈၼေႃႈ ဢဝ်မႃးၶူဝ်ႈ ၶူဝ်ႈၼမ်ႉမၼ်း ယဝ်ႉၵေႃႈ ဢဝ်ငူးႁဝ်းသႂ်ႇ ယဝ်ႉၵေႃႈ ၶူဝ်ႈၵႂႃႇၶူဝ်ႈမႃး ၶူဝ်ႈၵႂႃႇၶူဝ်ႈမႃးၶႃႈၼႃႇ ယဝ်ႉၵေႃႈ သႂ်ႇၵိရိယႃႇ ပုင်တၢမ်းၸႂ်ၶျွပ်ႈၼေႃႈ ယဝ်ႉၵေႃႈ ၶူၼ်ႈၵႂႃႇၶူၼ်ႈမႃး ၶူၼ်ႈၵႂႃႇၶူၼ်ႈမႃး တေယၢင်ႇထႅင်ႈၵေႃႈဢမ်ႇႁူႉၶႃႈၼႃႇ ဝႂ်ၵႃႇၽဝ်ႇၵေႃႈယူႇၼေႃႈ ဝႂ်ၵႃႇၽဝ်ႇၵေႃႈယူႇ ၶူၼ်ႈၵႂႃႇၶူၼ်ႈမႃး ငူးၽတ်းၵႃႇၽဝ်ႇၼႆၶႃႈ တေဝႃႈႁိုဝ်ၶႃႈၼၼ်ႉ ယဝ်ႉၶႃႈ ဢူဝ်ႈ ၶိုၵ်ႉၶႅမ်ႉမႆႈတဵင်ႈယူႇၶႃႈၼႃႇ တူၺ်းလႆႈဢႅပ်ႇဝၢၼ်ယူႇၶႃႈၼေႃႈ ပိူၼ်ႈလႆႈၵေႃႉလႆႈသေ ၶဝ်ၵေႃႉလႂ် သူၼ်ၸႂ်ၶႂ်ႈၵိၼ်မေႇၼူးၸိူင်ႉၼႆၶႃႈၼႃႇ ၵေႃႈၸၢမ်းတူၺ်းလႆႈၶႃႈ ပဵၼ်ငူး ပဵၼ်ပႃယဵၼ်ၼႃႇ ၵေႃႈဢမ်ႇႁူႉၶႃႈၼႃႇ ပိူၼ်ႈလႆႈၵေႃႉလႂ်ႁူႉၵေႃႈ ၶွမ်းမႅၼ်ႉမႃးပၼ် တူၺ်းဢိတ်းၼိုင်ႈၼႆၶႃႈၼႃႇ ၵေႃႈတူၺ်းယူႇၶႃႈ ဢမ်ႇႁူႉၶႃႈၼႃႇ ဝႃႈငူး ပႃယဵၼ်ၼႃႇၵေႃႈၼေႃႈ သင်ဝႃႈလႆႈၵေႃႉလႆႈသေၶဝ် တူၺ်းယဝ်ႉပဵၼ်ၸိူင်ႉႁိုဝ်ၼႆၶႃႈၼႃႇ ယႃႇလိုမ်းၶွမ်းမႅၼ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ႁႅင်း ပီႈၼွင်ႉတႆးႁဝ်းၼႃႇၵၼ်ၸွမ်းၼႆၶႃႈၼႃႇ ၵေႃႈတေမီးၶလိပ်ႉမႂ်ႇမႂ်ႇၸိူင်ႉၼႆမႃးၼႄပၼ်ၵူႈဝၼ်းၼႆၶႃႈၼေႃႈ မႂ်ႇသုင်ၶႃႈ။